မႂ်ႇသုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 10 လိူၼ်ၸၼ်ႇဝႃႇရီႇ ပီ 2023။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း ငၢဝ်းလၢႆးၼႂ်းမိူင်း ငၢဝ်းလၢႆးပၢင်တိုၵ်း သိုၵ်းသိူဝ်တူဝ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူဢၢၼ်ႇၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ PDF ၵၢဝ်ႇၼႄဝႃႈ ပၢင်တိုၵ်းတီႈႁူဝ်မၢၵ်ႇလၢင်း ပႃးသိုၵ်း SNA။ ၸုမ်း PDF တင်းသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် ၼႂ်းပိုၼ်ႉတီႈ ၸႄႈဝဵင်းႁူဝ်မၢၵ်ႇလၢင်း တိူင်းၸႄႈၵႅင်းသေ ၽၢႆႇ PDF ၵၢဝ်ႇၼႄၽၢႆႇလဵဝ်ဝႃႈ တပ်ႉသိုၵ်းၸိူဝ်ႉၶိူဝ်းတႆးလႅင် SNA တူင်ႉၼိုင်ၸွမ်းသိုၵ်းမၢၼ်ႈ လႄႈ ၸွႆႈသိုၵ်းမၢၼ်ႈၼႆ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ၽူႈမီးပုၼ်ႈၽွၼ်း PDF ၵေႃႉၼိုင်ႈ ဢၼ်တူင်ႉၼိုင်ၼႂ်းၸႄႈဝဵင်းႁူဝ်မၢၵ်ႇလၢင်း လၢတ်ႈတီႈသိုဝ်ႇၶၢဝ်ႇ ARD ဝႃႈ မိူဝ်ႈၼႂ်းဝၼ်းထီႉ 5 လိူၼ်ၸၼ်ႇဝႃႇရီႇ ပီ 2023 ယၢမ်းၵၢင်ၼႂ်ၼၼ်ႉ ၸုမ်းသိုၵ်းမၢၼ်ႈတင်း SNA ႁႅင်းသိုၵ်းမွၵ်ႈ 60 ၶဝ်ႈပိုတ်းယိုဝ်းၸုမ်းႁဝ်း တီႈလၢၼ်ႇၵူတ်ႇထတ်း ဝၢၼ်ႈၼၢတ်ႈၼၢင်း ၽၢႆႇဢွၵ်ႇဝဵင်းႁူဝ်မၢၵ်ႇလၢင်း လႄႈ ၸုမ်းႁဝ်းလႆႈထွႆပႅတ်ႈ။ ဝၢႆးၼၼ်ႉ ၸုမ်းႁဝ်းသိမ်းလႆႈၶိုၼ်း ဢွင်ႈတီႈလၢၼ်ႇၼၼ်ႉယူႇ။ သိုၵ်းမၢၼ်ႈတင်း SNA ထွႆဢွၵ်ႇၵႂႃႇပၵ်းတပ်ႉဝႆႉ တီႈၼႂ်းသူၼ်ယၢင် ရေႃႇပႃႇ ႁိမ်းဝၢၼ်ႈၼၢတ်ႈၼၢင်း ဝႃႈၼႆ။ ၵဵဝ်ႇလူၺ်ႈလွင်ႈ PDF ၵၢဝ်ႇၼႄ SNA ႁူမ်ႈသိုၵ်းမၢၼ်ႈၼႆသေ ၸဝ်ႈသိုၵ်းလူင် ၸၢႆးဢွင်ႇမိူင်း ၽူႈၶၢၼ်ပွၵ်ႈ SNA လၢတ်ႈတီႈသိုဝ်ႇၶၢဝ်ႇဝႃႈ လွင်ႈသိုၵ်းတႆးလႅင် ႁူမ်ႈတူင်ႉၼိုင်ယူႇၸွမ်းသိုၵ်းမၢၼ်ႈၼႆၼၼ်ႉ ဢမ်ႇမၢၼ်ႇမႅၼ်ႈလႃးလႃးလႄႈ လွင်ႈလႆႈပဵၼ်ပၢင်တိုၵ်းၵၼ်တင်းၸုမ်း PDF ၸိူဝ်းၼၼ်ႉၵေႃႈ ယွၼ်ႉပိူဝ်ႈၶဝ်ပူၼ်ႉပႅၼ်ၼႃႈလိၼ်ၵူၺ်း ဝႃႈၼႆ။ ၸုမ်း PDF ဢၼ်တူင်ႉၼိုင်မီးဝႆႉတီႈမိူင်းၶၢင် လႄႈ တိူင်းၸႄႈၵႅင်းၼၼ်ႉ ယူႇၽၢႆႇတႂ်ႈၵုမ်းၵမ် တပ်ႉသိုၵ်းလွတ်ႈလႅဝ်းသဝ်းၶေႃၶၢင် KIA သေ ထႅင်ႈလွင်ႈၼိုင်ႈၵေႃႈ ၵူၼ်းမိူင်းတႆးလႅင် ၵႆႉၺႃးသိုၵ်းၶၢင် တီႉမတ်ႉႁႅမ်တၢႆပႅတ်ႈတင်းၼမ်ၼႆယူႇယဝ်ႉ။ ၵူၼ်းယွင်ႇယႃႈဢဝ်ၽႃႉၽၼ်း သွင်ပေႃႈမႄႈလုၵ်ႈ လႄႈ ၵေႃႉပဵၼ်လုၵ်ႈသဵင်ႈ။ ၵူၼ်းၸၢႆးၵေႃႉၼိုင်ႈ ဢၼ်ယူႇတီႈဝၢၼ်ႈယၢၼ်ဢွင်ႇ ဢိူင်ႇၼႃးယွင်း ၸႄႈဝဵင်းတႃႈလိူဝ်ႇ ၸႄႈတွၼ်ႈတႃႈၶီႈလဵၵ်းၼၼ်ႉ ၵိၼ်ယႃႈသူႇယႃႈသေ ဢမ်ႇႁူႉတူဝ်ၶိင်းလႄႈ ဢဝ်ၽႃႉၽၼ်းသွင်မႄႈလုၵ်ႈ ဢၼ်တိုၵ်ႉၼင်ႈဢွမ်ႇၾႆးဝႆႉ ႁိမ်းၶၢင်ႈႁိူၼ်း။ ၵဵဝ်ႇၵပ်းလူၺ်ႈလွင်ႈၼႆႉ မိူဝ်ႈဝၼ်းထီႉ 7 လိူၼ်ၸၼ်ႇဝႃႇရီႇ ပီ 2023 ယၢမ်းၵၢင်ၶမ်ႈ 9 မူင်းပၢႆ ၵူၼ်းမိူင်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ယေႃးၼႃႉ ဢႃႇယု 36 ပီ ယွင်ႇယႃႈသေ ပႃးၽႃႉၵႂႃႇတီႈႁိူၼ်းၵူၼ်းႁိူၼ်းႁိမ်းၶၢင်ႈလႄႈ ၵႂႃႇၸုၵ်းၽၢႆႇၼႃႈသွင်ၵေႃႉမႄႈလုၵ်ႈယဝ်ႉ ဢဝ်ၽႃႉၽၼ်းသႂ်ႇၶႃမႄႈလုၵ်ႈၵမ်းလဵဝ် ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ သွင်ၵေႃႉမႄႈလုၵ်ႈၼၼ်ႉ မႄႈမၼ်းတေမီးဢႃႇယု 25 ပီၵူၺ်း လႆႈတၢင်းၸဵပ်းမႃး တီႈၵွၵ်းႁူဝ်လႄႈ ၶႅၼ်ၽၢႆႇသၢႆႉ ႁၵ်းၵႂႃႇ။ လုၵ်ႈမၼ်းသမ်ႉ တေမီးဢႃႇယုမွၵ်ႈ 5 ၶူပ်ႇၼႆႉ လႆႈတၢင်းၸဵပ်းမႃး တီႈၵွၵ်းႁူဝ် ႁၢဝ်ႈႁႅင်းဝႆႉၶႃႈ။ ဝၢႆးသေ ၵူၼ်းႁိမ်းႁွမ်း လႆႈငိၼ်းသဵင်ၶဝ်မေႃးပၢၼ်းယဝ်ႉၵေႃႈ ၼႅတ်ႈဢွၼ်ၵၼ်ၵႂႃႇၸွႆႈယူႇ ဝႃႈၼႆ။ ဝၢႆးသေၼၼ်ႉ ၵူၼ်းဝၢၼ်ႈလႆႈဢွၼ်ၵၼ်ၸွႆႈဢဝ်သွင်ၶႃမႄႈလုၵ်ႈ သူင်ႇယူတ်းယႃတူဝ် တီႈႁူင်းယႃလူင်ဝဵင်းတႃႈၶီႈလဵၵ်းသေ ၵေႃႉပဵၼ်လုၵ်ႈၸၢႆးသမ်ႉ မၢတ်ႇၸဵပ်းႁၢဝ်ႈႁႅင်း တီႈၵွၵ်းႁူဝ်လႄႈ လႆႈသိုပ်ႇသူင်ႇယူတ်းယႃတူဝ် တီႈႁူင်းယႃဝဵင်းၵဵင်းတုင်ၼႆယဝ်ႉ။ ထိုင်မႃးဝၼ်းထီႉ 8 လိူၼ်ၸၼ်ႇဝႃႇရီႇ ပီ 2023 ယၢမ်းၵၢင်ၼႂ် မွၵ်ႈ 7 မူင်း 30 ၼႃးထီးၼၼ်ႉ ၵေႃႉပဵၼ်လုၵ်ႈၸၢႆး လႆႈသဵင်ႈၵႂႃႇပႅတ်ႈ ၵေႃႉပဵၼ်မႄႈယဝ်ႉ ဝႃႈၼႆ။ ယေႃးၼႃႉ ၵေႃႉယွင်ႇယႃႈသေ ဢဝ်ၽႃႉၽၼ်းသွင်ၵေႃႉမႄႈလုၵ်ႈၼၼ်ႉ ၵူၼ်းဝၢၼ်ႈတီႉၺွပ်းလႆႈ ၼႂ်းၶမ်ႈၶိုၼ်းၼၼ်ႉၵမ်းလဵဝ်သေ သူင်ႇပၼ်ပလိၵ်ႈမၢၼ်ႈဝဵင်းတႃႈလိူဝ်ႇယဝ်ႉ ဝႃႈၼႆ။ မိူဝ်ႈထီႉ 2 လိူၼ်သႅပ်ႇထႅမ်ႇပႃႇ ပီ 2022 ၼၼ်ႉၵေႃႈ လုင်းၵူႈၼႃႉ ဢႃႇယု 58 ပီ ယွင်ႇယႃႈသေ ဢဝ်လႅဝ်းၽၼ်း ၵေႃႉပဵၼ်မႄႈၸဝ်ႈၵျေးၸူးလႄႈ ၵူၼ်းႁိမ်းၶၢင်ႈႁိူၼ်းသွင်ၵေႃႉ သွင်ၵေႃႉမႄႈလုၵ်ႈ လႆႈတၢႆထၢင်ႇတီႈ ၼႂ်းပွၵ်ႉလွႆဝႄႈ ဝဵင်းမိူင်းၼၢႆးၼႆယူႇယဝ်ႉ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ လိုၼ်းသုတ်းၼႆႉတႄႉၵေႃႈ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီႇလူၼ်ႇမူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။